ဢေႃႈၶႃႈ မႂ်ႇသုင်ၶႃႈ လွၵ်းလၢႆးႁဵတ်းၸွမ်ပိဝ်တႆး ၼႂ်းၶွမ်းၼႆႉ ပွၵ်ႈထီႉသွင်ၼႆႉ တေမႃး တေမႃးႁဵတ်းၼႆႉၶႃႈၼေႃႈ။ ပွၵ်ႈထီႉသွင်ၼႆႉၼႆႉ တေမႃးႁဵတ်းၼႆႉ တွၼ်ႈတႃႇႁဵတ်းၸွမ်ပိဝ်သေ ႁႂ်ႈမၼ်းမီးငဝ်းၼႆႉၶႃႈၼေႃႈ၊ ႁႂ်ႈမၼ်းပဵၼ်မိူၼ်ၸိူင်ႉလုမ်းထွင်း မိူၼ်ၸိူင်ႉဝႃႈမၼ်းႁူႇ ၸိူင်ႉၼႆၶႃႈၼႃႇ။ ပွၵ်ႈၼႆႉတႄႉ တေမႃးႁဵတ်းၼႄၸိူင်ႉၼၼ်ၼႆ ပႂ်ႉတူၺ်းၵၼ် တေႃႇပေႃးသုတ်းငဝ်းသေၵမ်းၶႃႈ။ ဢွၼ်တၢင်းသုတ်း ၶဝ်ႈမႃးတီႈ ၼႆႉၼေႃႈ ၼိဝ်း လိူၵ်ႈဢဝ် CA5 ၶႃႈၼေႃႈ။ ဢၼ်ၼႆႉပဵၼ် သဵၼ်ႈ ဢၼ်ၼႆႉပဵၼ် CMYK ၼႃႇ။ ၵမ်းၼႆႉ ဢဝ်ႁႂ်ႈမၼ်းပဵၼ်သီၼွၼ်းၶႃႈၼႃႇ။ ပေႃးပဵၼ်သီၼွၼ်းယဝ်ႉၼႆ ဢၼ်ၼႆႉပိုတ်ႇဝႆႉ ပႅၵ်ႉၵရဝ်းဝႆႉ။ ဢွၼ်တၢင်းသုတ်းတႄႉ တေလႆႈႁဵတ်းၸွမ်ပိဝ်မၼ်းၵွၼ်ႇၶႃႈၼေႃႈ။ တွၼ်ႈတႃႇတေႁဵတ်းၸွမ်ပိဝ်မၼ်းၼႆႉၼႆ ဢဝ်လေႇယႃႇမႃး လၢၵ်ႈသၼ်ႇၶႃႈၼေႃႈ။ ပေႃးလၢၵ်ႈသၼ်ႇယဝ်ႉၼႆ သႂ်ႇသီမၼ်းၶႃႈ။ မႃးတီႈလႄႇ မႃးတီႈထၢင်သီၼႆႉၼႃႇ၊ ဢဝ်သဵၼ်ႈမၼ်းဢွၵ်ႇၶႃႈၼႃႇ။ ပေႃးဢဝ်သဵၼ်ႈမၼ်းဢွၵ်ႇယဝ်ႉၼႆ ၵူတ်းဢေႃးဝႆႉၶႃႈၼႃႇ။ သႂ်ႇသီမၼ်းၶႃႈ။ ၵူတ်းဢေႃးၼႆႉ မႃးတီႈၼႆႈၼႃႇ၊ ၵူတ်းၶွၼ်ထရူဝ်ႇၶႃႈ၊ ႁႂ်ႈမၼ်းဢွၵ်ႇပဵၼ်သဵၼ်ႈၸိူင်ႉၼႆၶႃႈ။ ၵမ်းၼႆႉ မႃးသႂ်ႇသီၶႃႈ၊ လိူင် ၶဵဝ် လိူင် ၶဵဝ်ၼႃႇ၊ ၵူတ်းတီႈၼႆႈ ႁႂ်ႈပဵၼ်လိူင် ၶဵဝ် ၶဵဝ်ၼႃႇ။ ၵမ်းၼႆႉ ဢဝ်သီမၼ်းဢွၵ်ႇၶႃႈၼေႃႈ။ ၵူတ်းမႃးတီႈၼႆႈၶႃႈ၊ ၵူတ်းဢေႃးၶႃႈၼေႃႈ၊ ၸၼ်လူင်းၶႃႈ။ ၵမ်းၼႆႉ မႃးတီႈ တွၼ်ႈတႃႇသီလိူင်ၼၼ်ႉၼႆႉ လဵဝ်သီလိူင် ၵူတ်းဢူဝ်ႇၶေႇၶႃႈ။ ၵမ်းၼႆႉ မႃးတီႈၼႆႈၼႃႇ ၸၼ်ၶိုၼ်ႈ။ ၵူတ်းၼိူဝ်ၶီးပွတ်ႉၼႆႉၵေႃႈလႆႈၼႃႇ။ ၵမ်းၼႆႉ ၵူတ်း 10 ၼေႃႈ၊ ၵူတ်းထူၼ်ႈ E ဢႃႉ။ တီႈယၢမ်းမႂ်ႇဢၼ်ၶႃႈၼေႃႈ၊ သႂ်ႇဝူင်းလိူၼ်ၼၼ်ႉၶႃႈ။ သႂ်ႇဝူင်းလိူၼ်ၼၼ်ႉၼႆႉ မႃးတီႈၼႆႈၼႃႇ။ ၼႃႇ ၼႃႇ။ ၶိုၼ်ႈၼႆႉ ၵူတ်းၵႂႃႇ ၵူတ်းတူဝ် C ၼႃႇ ပႆၶႂႃ ဢၼ်လိူဝ်တီႈၼႆႈၼႃႇ ဝူင်း ၸၼ်ၶႃႈ ၵူတ်းဢေႃး ၵူတ်းသိပ်း ပွႆႇၶႃႈ သႂ်ႇသီၶၢဝ် မႃးမုမ်းၼႆႉၶႃႈၼႃႇ ၵူတ်းတီႈထၢင်သီၶႃႈ ထႄးသီၶႃႈ။ ၵူတ်းထူၼ်ႈ E ၵမ်းၼႆႉ ဢဝ်ၸေႈမႂ်ႇဢႃႈ။ လႆႈဢဝ်ၼႃႇ ဢဝ်သဵၼ်ႈဢွၵ်ႇၶႃႈ။ ၵူတ်းထူၼ်ႈ E ဢႃႈ ၵမ်းၼႆႉ တႃႇဢဝ်ဢၼ်ၼၼ်ႉမႃးလႆႈၼေႃႈ ႁၢႆႉ ၸၼ်ၶဝ်ႈမႃးၼႆႉၼႃႇ။ ၵူတ်းထူၼ်ႈထီႇ တူၺ်းပႃး ႁဵတ်းငၢႆႈငၢႆႈ ၵူတ်းထူၼ်ႈတီႈ လႆႈမႃးတီႈ